ပေႃးမႃးၼင်ႈႁေဝူၼ်ႉယဝ်ႉဝႃႈၼႆၼေႃႈ သေလၢႆၶၢဝ်းယၢမ်းဢၼ်ပူၼ်ႉမႃးၼေႃႈ ၶၢဝ်းယၢမ်းဢၼ်ပူၼ်ႉမႃး သုမ်းၶၢဝ်းယၢမ်းၵႂႃႇတင်းၼမ်တင်းလၢႆ။ မိူဝ်ႈၼၼ်ႉၼႆႉ ႁဝ်းလၢတ်ႈဝႃႈ ႁဝ်းမီးၶၢဝ်းယၢမ်းၼမ် ဢမ်ႇၸၢင်ႈႁဵတ်းသင် ဢမ်ႇမီးၵၢၼ်ၼေႃႈ ဢမ်ႇၸၢင်ႈႁဵတ်းသင်ဢေႃႈၼႆၼေႃႈ ၶီႈငဝ်ၼႆၶႃႈဝႃႈၼေႃႈ။ သုမ်းမႃးၶၢဝ်းယၢမ်းမွၵ်ႈယူႇ 20 ပီၼေႃႈ 10 ပီပၢႆၵႂႃႇ မိူဝ်ႈလဵဝ်ၵေႃႈ ဢႃႇယုမီး 30 ပၢႆ။ သုမ်းမႃးၶၢဝ်းယၢမ်းၸိူင်ႉႁိုဝ်လႃႇၼႆ ဢမ်ႇပႆႇထူပ်းမဵဝ်းဢၼ်ႁဝ်းၶႂ်ႈႁဵတ်း ဢမ်ႇထူပ်းၺႃး ဢမ်ႇပႆႇထူပ်းၺႃးမဵဝ်းဢၼ်ႁဝ်းၶႂ်ႈလႆႈ။ ယဝ်ႉၵေႃႈ ၼႂ်းၸႂ်ႁဝ်းလႄႈ တၢင်းပၢႆးဝူၼ်ႉႁဝ်းၵေႃႈ ဢမ်ႇဝူၼ်ႉမႅၼ်ႈၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႆ ဢၵျွင်းဝႃႈ ၶၢဝ်းယၢမ်းဢၼ်ပူၼ်ႉမႃးၼၼ်ႉ မၼ်းလီသေလၢႆတၢၼ်ႇၼိုင်ႈၼႆ ႁဝ်းမႃးႁၼ်မဵဝ်းဢၼ်ႁဝ်းၶႂ်ႈလႆႈၼေႃႈ ႁဝ်းၵေႃႈမႃးႁဵတ်းၵၢၼ်မဵဝ်းဢၼ်ႁဝ်းၶႂ်ႈႁဵတ်း။ ၶၢဝ်းယၢမ်းဢဵၼ်ၽူင်းၼႆႉ ဢမ်ႇမီးဢႃႉ၊ ၶၢဝ်းယၢမ်းဢဵၼ်ၽူင်း ၶၢဝ်းယၢမ်းတူၺ်းၸရၢၼ်း ၸိူင်ႉၸိူဝ်းၼၼ်ႉ ဢမ်ႇမီးဢႃႉၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ။ ၶၢဝ်းယၢမ်းၼွၼ်းၼႆႉၵေႃႈ ဢေႇလူင်း ၼွၼ်းလိုၵ်ႉ ယဝ်ႉၵေႃႈ လုၵ်ႉၸဝ်ႉ ႁဵတ်းၵၢၼ်ပိူၼ်ႈဢႃႉ ယွၼ်ႉသင်ၼႆ ႁဵတ်းၵၢၼ်ပိူၼ်ႈ ယဝ်ႉၵေႃႈ ပေႃးဝႃႈၶျႃႉၵၢၼ်မႃးယဝ်ႉ ႁဵတ်းၵၢၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ပေႃးတႄႇဢဝ် 7 ၼၢႆႇ တႄႇဢဝ် 7 ၼၢႆႇၵၢင်ၼႂ် တေႃႇပေႃးထိုင် 5 မူင်းၼႆႉ ၶႃႈႁဝ်းလုၵ်ႈလဵင်ႉပိူၼ်ႈ ၶႃႈႁဝ်းၼၢင်းမႃးႁဵတ်းလုၵ်ႈလဵင်ႉပိူၼ်ႈ။ ပေႃးဝႃႈတႄႇ 5 ၼၢႆႇ တေႃႇပေႃးထိုင် 9 ၼၢႆႇ 10 ၼၢႆႇ ႁဵတ်းၵၢၼ်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉႁိုဝ်လႃႇၼႆ ၶဝ်ႈပၢင်သွၼ် ႁဵၼ်းထၢင်ႇသျဝ်ႉ ၶၢႆထၢင်ႇသျဝ်ႉၵေႃႇၽီႇၼေႃႈ။ ႁဝ်းႁဵတ်းၵၢၼ်ႁင်းၵေႃႈ လူဝ်ႇလႆႈလဵပ်ႈႁဵၼ်းဢၼ်ၼၼ်ႉၼႆၼေႃႈ။ ၶဝ်ႈပၢင်သွၼ် လဵပ်ႈႁဵၼ်းလွင်ႈထၢင်ႇသျဝ်ႉ ယဝ်ႉၵေႃႈ တတ်းၶလိပ်ႉဝီႇတီႇဢူဝ်ႇ ၶၢႆလွင်ႈထၢင်ႇသျဝ်ႉ ယဝ်ႉၵေႃႈ သွၼ်လိၵ်ႈပိူၼ်ႈၼေႃႈ ယဝ်ႉၵေႃႈ ဢုပ်ႇလုၵ်ႈၶႃႉ ယဝ်ႉၵေႃႈ ဢုပ်ႇလုၵ်ႈလၢင်း ပေႃႈမႄႈ ႁႂ်ႈၼႆၶႃႈ။ ၶၢဝ်းယၢမ်းၼႆႉ ထိုင်ၵႂႃႇ 10 ၼၢႆႇၼႆႉ မၢင်ဢၼ် ဢမ်ႇတၼ်းလႆႈႁဵတ်းၶႃႈၼေႃႈ။ မၢင်ပွၵ်ႈမႃးၵေႃႈ မႄႈႁဝ်းၼႆႉ ဢမ်ႇတၼ်းလႆႈဢုပ်ႇ လုၵ်ႈႁဝ်းၵေႃႈ ဢမ်ႇတၼ်းလႆႈဢုပ်ႇ လုၵ်ႈႁဝ်းယူႇဝႄႈတီႈႁိူၼ်းၶႃႈၼေႃႈ။ လုၵ်ႈႁဝ်းတေၵႆႉဝႃႈ မႄႈဢမ်ႇပေႃးမီးၶၢဝ်းယၢမ်းလၢတ်ႈတေႃႇလုၵ်ႈမႃးႁေ ဢေႈ ၽွင်းၼႆႉၼႆၼေႃႈ ႁဵတ်းသင်ယူႇၼႆၶႃႈၼေႃႈ။ ၵေႃႈလႆႈလၢတ်ႈတေႃႇလုၵ်ႈဝႃႈ ၶတ်းၸႂ်ႁႃငိုၼ်း တႃႇႁႂ်ႈလုၵ်ႈယိင်းၵဝ် ႁႂ်ႈပေႃးလႆႈၶိုၼ်ႈႁဵၼ်းမိူၼ်ပိူၼ်ႈ ႁႂ်ႈပေႃးလႆႈတဵမ်ထူၼ်ႈမိူၼ်ၼင်ႇပိူၼ်ႈ ၶႂၢင်းပၼ်မႄႈၼႃႇ မႄႈၵေႃႈဢမ်ႇပႆႇတၼ်းၼႆၼေႃႈ။ ၵေႃႈလႆႈၶျႃႉၽူင်းလုၵ်ႈႁေ ၶိုၼ်ႈလၢတ်ႈတေႃႇလုၵ်ႈၶႃႈ သိုဝ်ႉထၢင်ႇသျဝ်ႉ သူင်ႇမိူဝ်းထၢင်ႇသျဝ်ႉ ႁဵတ်းၸိူင်ႉၼႆ လဵပ်ႈႁဵၼ်းၸိူင်ႉၼႆၼေႃႈ။ ၶၢဝ်းယၢမ်းၵေႃႈ မၼ်းဢေႇလူင်းၵႂႃႇၼႃႇ။ မိူဝ်ႈပူၼ်ႉမႃး ယွၼ်ႉပိူဝ်ႈဝႃႈ ဢမ်ႇပႆႇထူပ်းၺႃးၼေႃႈ ၶႂ်ႈႁဵတ်း ယဝ်ႉၵေႃႈ ဢမ်ႇပႆႇမေႃ ပိၺ်ႇၺႃႇမီးယူႇသေတႃႉၵေႃႈ ဢမ်ႇၶုၵ်းၸႂ်လႆႈၼေႃႈ။ ထိုင်မႃးမိူဝ်ႈၼႆႉၵေႃႈ ၺႃးဢၼ်ႁဝ်းၶႂ်ႈႁဵတ်းယဝ်ႉလႄႈ ၶၢဝ်းယၢမ်းၵေႃႈ ဢေႇလူင်းၶႃႈ။ ၵူႈၵေႃႉၶႃႈ သင်ၸိူဝ်ႉဝႃႈ ယင်းတိုၵ်ႉၵွင်ႉၸႂ်ယူႇၼႆၸိုင် တၵ်ႉထၢမ်မႃးတၢင်းၶေႃႈၵႂၢမ်းလႆႈလႄႈ တွပ်ႇၶွမ်ႇမႅၼ်ႉဝႆႉလႆႈၼႆၶႃႈၼေႃႈ။ ပေႃးဝႃႈ ႁဵတ်းၵၢၼ်ပိူၼ်ႈယူႇလႄႈ ဝၢႆးဝၼ်းမႃး ၶျႃႉမႃး ဢမ်ႇၸၢင်ႈႁဵတ်းသင်ၼႆၼေႃႈ။ ပေႃးဝႃႈႁဝ်းတူၺ်းၸိူင်းႁေ ယဝ်ႉၵႂႃႇလၢႆလၢႆၼႆ ၶၢဝ်းယၢမ်းၵေႃႈ သုမ်းၵႂႃႇလၢႆလၢႆ။ ၽိူဝ်ႇတႃႇႁဵတ်းၼၼ် ႁဝ်းၵေႃႈမႃးႁႃလၢႆလၢႆ ႁဝ်းမႃးႁႃငိုၼ်းၼေႃႈ ႁႃပၢႆးယူႇလီၼႆၶႃႈၼေႃႈ။ ထၢင်ႇသျဝ်ႉၼႆႉၼႆႉ မၼ်းတေၸွႆႈလႆႈၽၢႆႇတူၺ်းတူဝ်ယူႇဝၢၼ် တင်းပဵၼ်လၢႆလၢႆမဵဝ်း။ ယဝ်ႉၵေႃႈ ၵူၼ်းတီႈၼၼ်ႈ ၸပ်းလုၵ်ႈဢွၼ်ႇ ႁႂ်ႈႁူဝ်လိူၼ်မႃးမၢၼ်ႇ ယဝ်ႉၵေႃႈ သၼ်ႇသၼ်ႇၼဵတ်ႈၼဵတ်ႈၼေႃႈ ၵဵဝ်ႇလူၺ်ႈပွတ်ႇ ၵဵဝ်ႇလူၺ်ႈတပ်း ၵဵဝ်ႇလူၺ်ႈၸွၵ်းၵႃႉ ၶဝ်ၸိူဝ်းၼႆႉၶႃႈၼေႃႈ။ ၽၢႆႇပၢႆးယူႇလီ ၸွႆႈလႆႈတႄႉတႄႉၶႃႈ။ ယဝ်ႉၵေႃႈ လႆႈငိုၼ်းၸွမ်းတႄႉၼႆၶႃႈၼေႃႈ။ ႁဵတ်းတႄႉလႆႈတႄႉၶႃႈ။ ႁဵတ်းၸရိူဝ်ႇၸရႃႇၵေႃႈ လႆႈၵိၼ်ၸရိူဝ်ႇၸရႃႇၵူၺ်းၶႃႈၼေႃႈ။ ႁဵတ်းတႄႉတႄႉၵေႃႈ လႆႈၵိၼ်တႄႉတႄႉၼႆၶႃႈၼေႃႈ။ ႁဵတ်းၸေႃးၸေႇၵေႃႈ လႆႈၵိၼ်ၸေႃးၸေႇၵူၺ်းၼႆၶႃႈဢေႃႈ။ ၶႃႈႁဝ်းၵေႃႈ လႆႈမႃးၶတ်းၸႂ် ၶတ်းၸႂ်ႁဵတ်းၵေႃႈ လႆႈတႄႉၼႆၶႃႈၼေႃႈ။ တီႈလႂ်ၵေႃႈယဝ်ႉ ပိူၼ်ႈလၢတ်ႈဝႃႈ လႆႈငိုၼ်းၼမ် ပေႃးဝႃႈႁဝ်းဢမ်ႇၵႂႃႇႁဵတ်းၵၢၼ်ပၼ်လႆႈတႄႉ ႁဝ်းၵေႃႈတေဢမ်ႇလႆႈၼႆၶႃႈၼေႃႈ။ တီႈၼႆႈႁဵတ်းငၢႆႈလႆႈငၢႆႈ ၽႂ်ဝႃႈတေၶႂ်ႈႁႃလၢႆးလႆႈၸွမ်းၶႃႈႁဝ်းၼႆ တၵ်ႉမႃးတၢင်းသုၼ်ႇတူဝ်ၼႆၶႃႈၼေႃႈ။ လႆႈၵုသူဝ်ႇ လႆႈငိုၼ်း လႆႈပၢႆးယူႇလီတႄႉတႄႉၶႃႈ တီႈၼႂ်းႁူင်းၵၢၼ် ၼိဝ်းသၵ်ႉသႅတ်ႉဝိူဝ်း ၶၢႆထၢင်ႇသျဝ်ႉၼႆၶႃႈၼေႃႈ။